မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 1 ပီ 2026။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၶၼ်ငိုၼ်း မီးငိုၼ်းတင်းၼမ်ဝႃႈၼႆသေတႃႉ ၵူၺ်းၵႃႈဝႃႈ ဢမ်ႇၸၢင်ႈပေႃးသိုဝ်ႉသင်လႆႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၶၼ်ငိုၼ်း ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်လွင်ႈတီႈဢၼ်လီပၵ်းၸႂ်လႄႈ လီၶဝ်ႈၸႂ်လွင်ႈၼိုင်ႈၼႆၶႃႈၼေႃႈ။ ႁဝ်းၶႃႈၾၢင်ႉႁၼ်လႆႈဝႃႈ ၶူဝ်းၶွင်လၢႆလၢႆမဵဝ်းၼႆႉၵေႃႈ ၶၼ်မၼ်းတိူဝ်းသုင်မႃး မိူၼ်ၸိူင်ႉၼင်ႇၶၼ်ၶမ်းၼႆႉၵေႃႈ ၵိုင်ႉၵၢင်ႉၶိုၼ်ႈႁႅင်းၼႆၶႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 1 ပီ 2026 ၼႆႉၶႃႈ ယူႇတီႈၽူႈပၵ်းတႃလႄႈ ၽူႈၶူၼ်ႉၶႂႃႉ ၵဵဝ်ႇၵပ်းလူၺ်ႈလွင်ႈငိုၼ်းၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇပိုင်ႈၼႄဝႃႈ မိူင်းဝေႇၼေႇၸူႇဢေႇလႃးၼႆႉ မိူဝ်ႈဢွၼ်တၢင်းၼႆႉၵေႃႈ ယၢမ်ႈပဵၼ်မိူင်းတီႈဢၼ်မီးၼမ်ႉမၼ်းၼမ်တီႈသုတ်းတီႈၼိုင်ႈ ၼႂ်းလူၵ်ႈလုမ်ႈၾႃႉ။ ၵူၺ်းၵႃႈဝႃႈ ၼႂ်းဝၼ်းမိူဝ်ႈၼႆႉၼႆႉၼႆ ယဵၼ်းပဵၼ်တူဝ်ယၢင်ႇမိူင်းတီႈဢၼ်မီးငိုၼ်းၵႆႇၶၼ်ငိုၼ်းတူၵ်းမိူင်းၼိုင်ႈၼႆၶႃႈဢေႃႈ။ လွင်ႈတၢင်းငဝ်ႈငႃႇမၼ်းသမ်ႉ ပဵၼ်ယွၼ်ႉပိူဝ်ႈသင်ၸိူင်ႉႁိုဝ်လႃႇ ပေႃးဝႃႈၼႆၸိုင် ၼိုင်ႈၶႃႈ ဢိတ်ႇဢွၵ်ႇငိုၼ်းပိူဝ်ႈတႃႇၵႄႈလိတ်ႈလွင်ႈၶွင်ႉၶမ် လူင်ပွင်ၸိုင်ႈၼၼ်ႉ ၸႂ်ႉလွၵ်းလၢႆး ဢိတ်ႇဢွၵ်ႇငိုၼ်းပိူဝ်ႈတႃႇၵႄႈလိတ်ႈလွင်ႈၶွင်ႉၶမ်တၢင်းၵၢၼ်ငိုၼ်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈငိုၼ်းၼႆႉတိူဝ်းၼမ်မႃး ၵူၺ်းၵႃႈဝႃႈ ၵုၼ်ႇၵႃႉတၢင်းၶၢႆသမ်ႉ ဢမ်ႇလႆႈတိူဝ်းၼမ်မႃးၼႆသေလႄႈ ၽွၼ်းပၢင်ႇမၼ်းၼၼ်ႉၵေႃႈၼႆ ႁဵတ်းႁႂ်ႈၶၼ်ငိုၼ်းၼႆႉ တူၵ်းလူင်းၼင်ႇဝႆးၽႆးၼႆၶႃႈ။ ထီႉသွင် ပၢႆးမၢၵ်ႈမီး ပိုင်ႈဢိင်လၢႆးလႆႈတၢင်းလဵဝ်ၶႃႈ။ မိူင်းဝေႇၼေႇၸူႇဢေႇလႃးၼႆႉ ပဵၼ်မိူင်းတီႈဢၼ်မီးၼမ်ႉမၼ်းၼမ်ၶႃႈၼေႃႈ။ ပိုင်ႈဢိင်လၢႆးလႆႈဢၼ်လုၵ်ႉမႃးတီႈၼမ်ႉမၼ်းၼၼ်ႉ ပဵၼ်လၵ်း။ မိူဝ်ႈဝႃႈၶၼ်ၼမ်ႉမၼ်းတူၵ်းၼႆၵေႃႈ လၢႆးလႆႈၵေႃႈႁၢႆၶႃႈ။ ၵူၺ်းၵႃႈဝႃႈ လၢႆးၸၢႆႇသမ်ႉတိုၵ်ႉမိူၼ်ၵဝ်ႇ။ ၶေႃႈထီႉသၢမ် ငိုၼ်းၵႆႇငိုၼ်းပွင်း ၶၼ်ငိုၼ်းတူၵ်း ၵူၺ်းၵႃႈဝႃႈ ၶူဝ်းၶွင်သမ်ႉၵႃႈၼေႃႈ။ ၶၼ်ငိုၼ်းတူၵ်းဢၼ်ဝႃႈၼႆႉသမ်ႉ မၼ်းပဵၼ်ၸိူင်ႉႁိုဝ်ၼႆ မိူဝ်ႈဢွၼ်တၢင်းၶႃႈၼေႃႈ ႁဝ်းၶႃႈယုၵ်ႉတူဝ်ယၢင်ႇပိူင်တႅၵ်ႈမၼ်း ပေႃးဝႃႈႁဝ်းၶႃႈမီးငိုၼ်း 1000 ႁဝ်းၶႃႈၵႂႃႇၵၢတ်ႇ ႁဝ်းၶႃႈၸၢင်ႈသိုဝ်ႉလႆႈ ၶူဝ်းၶွင်တၢင်းၵိၼ်တၢင်းယမ်ႉၼႆႉ မွၵ်ႈ 10 မဵဝ်းၼႆၼႃႇ။ ၵူၺ်းၵႃႈဝႃႈ ပၢၼ်မိူဝ်ႈလဵဝ်ဢႃႈ ပေႃးဝႃႈႁဝ်းၶႃႈမီးငိုၼ်း 1000 ႁဝ်းၶႃႈၵႂႃႇၵၢတ်ႇၼႆႉ ႁဝ်းၶႃႈသိုဝ်ႉလႆႈဢီႈသင်ၽွင်ႈၼၼ်ႉၶႃႈၼႃႇ။ ဢေႃႈ ပေႃးဝႃႈၶၼ်ငိုၼ်းတူၵ်းၼႆၵေႃႈ ၼႄႉၼွၼ်းၶႃႈၼေႃႈ တၢင်းၵိၼ်တၢင်းယမ်ႉ ယႃႈယႃ လႄႈၸိူဝ်းၼႆႉၵေႃႈ မၼ်းၵေႃႈၵႃႈၼႆၶႃႈ။ မၢင်ၵေႃႉၼႆႉ မီးငိုၼ်းဝႆႉ တင်းၼမ်ဝႃႈၼႆသေတႃႉ ၵူၺ်းၵႃႈဝႃႈ သိုဝ်ႉၶူဝ်းၶွင်သင်ၵေႃႈ ဢမ်ႇလႆႈၼမ် ႁဵတ်းၸိူင်ႉၼႆၼႃႇ။ မၢင်ၸိူဝ်းၼႆႉ ငိုၼ်းလိူၼ်ၶႃႈၼေႃႈ ပဵင်းၵဝ်ႇ ငိုၼ်းလိူၼ်တႄႉၵေႃႈ ဢမ်ႇလႆႈတိူဝ်းၼမ်မႃး မၢင်ၵေႃႉတႄႉၵေႃႈ ငိုၼ်းလိူၼ်ၶိုၼ်ႈယူႇဝႃႈၼႆသေတႃႉ ၵူၺ်းၵႃႈမၼ်းၵေႃႈ ဢမ်ႇၶိုၼ်ႈၼမ်ၼၼ်ႉၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ၵူၼ်းၼိုင်ႈၵေႃႉၶႃႈၼေႃႈ ႁဵတ်းၵၢၼ် 1 လိူၼ် လႆႈငိုၼ်းလိူၼ်မႃး တူဝ်ယၢင်ႇမၼ်း 1 လိူၼ်လႆႈ 5000 ၼႆၶႃႈလႄႈၼေႃႈ သိုဝ်ႉတၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်းလႆႈတင်းၼမ်။ ပၢၼ်မိူဝ်ႈလဵဝ်ၼႆႉ ႁဵတ်းၵၢၼ်ငိုၼ်းလိူၼ်လႆႈ 10000 သိုဝ်ႉဢီႈသင်လႆႈၽွင်ႈၼၼ်ႉၶႃႈၼႃႇ။ ဢၼ်ၼႆႉမၼ်းပိူင်ၼႄဝႃႈ ၽွၼ်းပၢင်ႇ ၽွၼ်းယွၼ်ႈ ယွၼ်ႉပိူဝ်ႈဝႃႈ ၶၼ်ငိုၼ်းၼႆႉ မၼ်းလူင်း ၶၼ်ငိုၼ်းမၼ်းတူၵ်း ငိုၼ်းၵႆႇငိုၼ်းပွင်း ဢၼ်ဝႃႈၼၼ်ႉၼႆၶႃႈဢေႃႈ။ ပေႃးဝႃႈပဵၼ်ၸိူင်ႉၼႆမႃးယဝ်ႉပုပ်ႉၼႆၸိုင် ၵူၼ်းလၵ်ႉၵူၼ်းၸူၼ်လႄႈၸိူဝ်းၼႆႉၵေႃႈ ၸၢင်ႈလိူင်ႇၼမ်မႃးယဝ်ႉၶႃႈ။ မၢင်ၵေႃႉၵေႃႈ ဢမ်ႇၸႂ်ႈလႄႈဝႃႈ ၶႂ်ႈပဵၼ်ၵူၼ်းလၵ်ႉၵူၼ်းၸူၼ်ၶႃႈၼေႃႈ။ ၵူၺ်းၵႃႈဝႃႈ ပိူဝ်ႈတႃႇယူႇလွတ်ႈၼႆသေၵေႃႈ ယဵၼ်းပဵၼ်ၵူၼ်းလၵ်ႉၵူၼ်းၸူၼ်ၵႂႃႇ လႆႈႁဵတ်းၸိူင်ႉၼႆၵေႃႈ မီးၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉ လႆႈတွၼ်ႈသွၼ်သင်လႃႇ ပေႃးဝႃႈၼႆၸိုင်ၼႆ ငိုၼ်းဢၼ်ဝႃႈၼႆႉ မၼ်းၵေႃႈဢမ်ႇၸႂ်ႈလႄႈဝႃႈပဵၼ် လွင်ႈမၼ်ႈၵိုမ်းႁူဝ်ပၢၵ်ႇတဵမ် ၼႂ်းၽဝၸၢတ်ႈပၢၼ်ႁဝ်းၼႆၶႃႈ။ သင်ဝႃႈပိုၼ်ႉတီႈတီႈႁဝ်းၶႃႈယူႇၼႆႉ ၶၼ်ငိုၼ်းမၼ်းတူၵ်းႁၢဝ်ႈႁႅင်း ပေႃးဝႃႈၼႆၸိုင်ၼႆ ၼႄႉၼွၼ်းၶႃႈၼေႃႈ မၼ်းၵေႃႈတေၸၢင်ႈတိူဝ်ႉၶိုၵ်ႉတေႃႇၽဝၸၢတ်ႈပၢၼ်ႁဝ်းၼႆၶႃႈ။ မၢင်ၵေႃႉၵေႃႈဝႃႈ ပေႃးၼၼ် ႁဝ်းလူဝ်ႇလႆႈသိုဝ်ႉၶမ်းဝႆႉ တိၵ်းတိၵ်းၵေႃႈယူႇၼႆၼေႃႈ။ ၶၼ်ၶမ်းႁႂ်ႈလႆႈၵေႃႈ ၶိုၼ်ႈယူႇတိၵ်းတိၵ်း မိူဝ်ႈလဵဝ်ၵေႃႈ သမ်ႉပေႃးၸမ်သႅၼ်ယဝ်ႉၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ၶၼ်ၶမ်းၼႆႉၶႃႈၼႃႇ မၼ်းၶိုၼ်ႈထိုင် 1 ဝၢတ်ႇလႂ်ၼႆႉ 100,000 ပေႃးဝႃႈၼႆၸိုင် မၼ်းၶႅၼ်းမီးတီႈပွင်ႇၵႂၢမ်းမၢႆဝႃႈ ၶၼ်ငိုၼ်းၼႆႉ မၼ်းတူၵ်းၶႃႈဢေႃႈ။ ပေႃးထၢမ်ဝႃႈလီႁႃႉၼႆ ယူႇတီႈၽူႈလူင်ႉလႅၼ်ႇၶဝ်ဝႃႈတႄႉၵေႃႈ မၼ်းၵေႃႈဢမ်ႇလီၼၼ်ႉၼႃႇ မၼ်းပွင်ႇဝႃႈ ၶၼ်ငိုၼ်းၼႆႉ မၼ်းတူၵ်းဢႃႈ ပီႈၼွင်ႉ မၼ်းပဵၼ်ဝႆႉႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းၼႂ်းတွၼ်ႈၽဝၸၢတ်ႈပၢၼ်ႁဝ်းၼေႃႈ ႁဝ်းသမ်ႉတေႁဵတ်းၸိူင်ႉႁိုဝ် ပေႃးဝႃႈမၼ်းပဵၼ်ၸိူင်ႉၼႆယဝ်ႉၼႆၶႃႈ။ ၶေႃႈထီႉၼိုင်ႈၶႃႈ ၶတ်းၸႂ်ယႃႇပေမီးၼီႈမီးသိၼ်ၼေႃႈ။ ၽူႈလႂ်ၽႂ်တီႈတိတ်းၼီႈတိတ်းသိၼ်ပိူၼ်ႈဝႆႉၵေႃႈ ၶတ်းၸႂ်ၸၢႆႇ ၶတ်းၸႂ်တႅၼ်းၶိုၼ်း ဝႆးဝႆးႁႂ်ႈၼႆဢေႃႈ။ ႁဵတ်းသင်ၼႆ ပေႃးမိူဝ်းၼႃႈမႃးၼႆ ၵူဝ်မၼ်းတိူဝ်းႁႃငိုၼ်းယၢပ်ႇထႅင်ႈ လိူဝ်သေၼႆႉ ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းတီႈဢၼ်ဢမ်ႇမီးၼီႈမီးသိၼ်ၼႆၵေႃႈ ယႃႇပေၵႂႃႇၵူႈၼီႈယိမ်သိၼ်ၽႂ်ယဝ်ႉၼႆၶႃႈ။ ႁႂ်ႈၶတ်းၸႂ်ယူႇၵႂႃႇၸွမ်းၼင်ႇ ၽဝၸၢတ်ႈပၢၼ် ဢၼ်တူဝ်ၸဝ်ႈၵဝ်ႇမီးၼၼ်ႉၶႃႈၼေႃႈ။ မီးၵႃႈႁိုဝ်ၵေႃႈ ၵိၼ်ၵႂႃႇၵႃႈၼၼ်ႉ ၸႂ်ႉၸၢႆႇၵႂႃႇၵႃႈၼၼ်ႉ ၶတ်းၸႂ်ယႃႇပေသၢင်ႈၼီႈသၢင်ႈသိၼ်ၼႆၶႃႈဢေႃႈ။ ထီႉသွင်ၼႆၶႃႈ ယႃႇပေၽၢၵ်ႇ ၽဝၸၢတ်ႈပၢၼ်ၼႆႉ ဝႆႉတီႈလၢႆးလႆႈတၢင်းလဵဝ်ၵူၺ်းၼႆၶႃႈ။ ပၢၼ်မိူဝ်ႈလဵဝ်ၼႆႉ ၽူႈလႂ်ၽႂ်တီႈမီးလၢႆးလႆႈ လၢႆသဵၼ်ႈလၢႆတၢင်းၵေႃႈလီၼေႃႈ။ ပေႃးယဝ်ႉၵေႃႈ ႁႂ်ႈလႆႈၶတ်းၸႂ်တူၺ်းပႃး လိူဝ်သေဝႃႈ ငိုၼ်းၶမ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ထီႉသၢမ်ၶႃႈ လၢႆးႁူဝ်ယွႆႈယၢမ်းမၼ်းၼႆႉ တႄႉၵေႃႈ ပေႃးဝႃႈႁဝ်းၶႃႈပဵၼ်ၵူၼ်းမီးငိုၼ်းၼႆႉ ၸႂ်ႈႁႃႉ ႁႂ်ႈႁဝ်းၶႃႈမီးဝႆႉ လၢႆလၢႆမဵဝ်းၶႃႈ။ ၶေႃႈထီႉၼိုင်ႈၶႃႈၼေႃႈ မီးဝႆႉႁိူၼ်း။ ႁိူၼ်းဢၼ်ဝႃႈၼႆႉၵေႃႈ ဢမ်ႇၸႂ်ႈလႄႈဝႃႈ လူဝ်ႇလႆႈပဵၼ်ႁိူၼ်းယႂ်ႇယႂ်ႇလူင်လူင် တီႈလိၼ်ၼမ်ၼမ်ၶႃႈၼႃႇ။ မီးႁိူၼ်းလဵၵ်ႉလဵၵ်ႉဢွၼ်ႇၵေႃႈ လႆႈယဝ်ႉၶႃႈၼေႃႈ။ ႁႂ်ႈႁဝ်းၶႃႈ ၸၢင်ႈယူႇၸၢင်ႈသဝ်း မီးတီႈယူႇတီႈၼွၼ်း တီႈၵိၼ်ၶဝ်ႈၼႆၶႃႈဢေႃႈ။ ထီႉသွင်ၶႃႈ မီးတီႈလိၼ်ဢွၼ်ႇဝႆႉႁေဢိတ်းၼိုင်ႈၶႃႈ။ ႁႂ်ႈၸၢင်ႈၽုၵ်ႇၽၵ်းၽုၵ်ႇယိူဝ်ႈ ၽုၵ်ႇမၢၵ်ႇၽိတ်ႉမၢၵ်ႇၶိူဝ်ၶႃႈ။ ႁႂ်ႈၸၢင်ႈလဵင်ႉပႃလဵင်ႉၵႆႇ မီးၶႆႇၵႆႇ ဝႃႈႁၢင်ႈဝႃႈႁဵတ်းၼႆ ႁဵဝ်ၵေႃႈ ပေႃးဝႃႈတီႈဝဵင်းႁိူၼ်းႁဝ်းၶႃႈၼၼ်ႉ မီးပႃးၼမ်ႉမေႃႇလႆႈတႄႉၵေႃႈ ယိင်ႈၶႅၼ်းလီယဝ်ႉၼႆၶႃႈဢေႃႈ။ ၽဝၸၢတ်ႈပၢၼ်ၼႆႉ မၼ်းလူဝ်ႇလႆႈဝႃႈပဵၼ်ၵူၼ်းသထေးလူင်ၶႃႈၼေႃႈ။ ၵူၺ်းၵႃႈဝႃႈ ထီႉၼိုင်ႈၼႆႉ ႁႂ်ႈႁဝ်းၶႃႈမီးတီႈယူႇတီႈၵိၼ် ႁဵတ်းၼႆၼေႃႈ။ မိူဝ်ႈလဵဝ်ၼႆႉ ၵူၼ်းတီႈဢၼ်မီးဝႆႉတီႈလိၼ်ဢွၼ်ႇလဵၵ်ႉလဵၵ်ႉ မီးႁိူၼ်းဢွၼ်ႇလဵၵ်ႉလဵၵ်ႉ ၸၢင်ႈၽုၵ်ႇၽၵ်းၽုၵ်ႇယိူဝ်ႈၼႆႉ သွၼ်ဝႃႈပဵၼ်ၵူၼ်းၵၢမ်ႇလီယဝ်ႉၶႃႈၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းလႄႈ မိူဝ်ႈၵူႈပွၵ်ႈၼႆႉ ပေႃးဝႃႈငိုၼ်း 1000 ၼႆႉ ႁဝ်းတေၵႂႃႇသိုဝ်ႉၽၵ်းၵၢတ်ႇၽၵ်းၵီႈ သိုဝ်ႉၵႆႇသိုဝ်ႉႁၢင်ႈမႃးၼႆ လႆႈတင်းၼမ်ၸႂ်ႈႁႃႉ။ ၵမ်းၼႆႉ ႁဝ်းၶႃႈမီးငိုၼ်း 1000 ၼႆႉ ႁဝ်းၶႃႈသိုဝ်ႉဢီႈသင်လႆႈၽွင်ႈၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈၸၢင်ႈၽုၵ်ႇၸၢင်ႈလဵင်ႉလႆႈႁင်းၵူၺ်းၼႆ မၼ်းၵေႃႈလူတ်းယွမ်းလႆႈၼႂ်းတွၼ်ႈၼႆႉၼႆဢေႃႈ။ ၵမ်းၼႆႉသမ်ႉမႃးထႅင်ႈတွၼ်ႈၼိုင်ႈၶႃႈ။ ႁႂ်ႈႁဝ်းၶႃႈၼၼ်ႉ ၶတ်းၸႂ်ၵဵပ်းၶူဝ်းၶွင်ငိုၼ်းၶမ်းဝႆႉ လၢႆလၢႆမဵဝ်းၼႆၼေႃႈ။ မၢင်ၵေႃႉၼႆႉ ပေႃးဝႃႈႁဵတ်းၵၢၼ်လႆႈမႃး လႆႈၸႂ်ၵဵပ်းငိုၼ်းမဵဝ်းလဵဝ် လႆႈၸႂ်ၵဵပ်းငိုၼ်းမဵဝ်းလဵဝ် ႁဵတ်းၼႆၸႂ်ႈဢႃႉ။ ပေႃးမႃးတူၺ်းငဝ်းလၢႆးမိူဝ်ႈလဵဝ်တႄႉၵေႃႈ မၼ်းပေႃးၸၢင်ႈတမ်းၸႂ်လႆႈယဝ်ႉၼၼ်ႉၶႃႈၼႃႇ။ ယႃႇပေၵဵပ်းငိုၼ်းမဵဝ်းလဵဝ်ၵူၺ်းၶႃႈ။ ၶမ်းမဵဝ်းလဵဝ်ၵေႃႈ ယႃႇပေၵဵပ်းၼႆၶႃႈဢေႃႈ။ ႁႂ်ႈႁဝ်းၶႃႈၼၼ်ႉ ဝၢင်းၽႅၼ်ဝႆႉ ငိုၼ်းၵေႃႈမီးဢိတ်း ၶမ်းၵေႃႈမီးဢိတ်း မီးတီႈလိၼ် မီးတီႈႁိူၼ်း ယဝ်ႉၵေႃႈမီးလူတ်ႉမီးၵႃးၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႃႇ တူဝ်ယၢင်ႇမၼ်း ႁဝ်းယွၼ်းယုၵ်ႉၼႆ တူဝ်ယၢင်ႇမၼ်းၼေႃႈ။ ပေႃးဝႃႈႁဝ်းၶႃႈမီးၵွၼ်ႈၼိုင်ႈ ငိုၼ်းၼႆႉၵွၼ်ႈၼိုင်ႈၼႆ မၼ်းၸႂ်ႈႁႃႉ ႁဝ်းၶႃႈၵႂႃႇသိုဝ်ႉႁိူၼ်းၼႆဢိတ်း ၵႂႃႇၸႂ်ႉၸၢႆႇတႃႇသိုဝ်ႉႁိူၼ်းၼႆဢိတ်း သိုဝ်ႉၵႃးဝႃႈ သိုဝ်ႉလူတ်ႉၶိူင်ႈဝႃႈ သိုဝ်ႉ ယဝ်ႉၵေႃႈသိုဝ်ႉၶမ်းဝႃႈ ႁဵတ်းၸိူင်ႉၼႆ ႁႂ်ႈၽႂ်မၼ်းၽႄႇ မီးတီႈဢိတ်းတီႈဢွတ်း ႁဵတ်းၸိူင်ႉၼႆၼေႃႈ။ မၢင်ၵေႃႉၼႆႉ ၵဵပ်းၶမ်းမဵဝ်းလဵဝ်ၵေႃႈ ဢမ်ႇပႆႇသင်ထုၵ်ႇ ၵဵပ်းငိုၼ်းမဵဝ်းလဵဝ်ၵေႃႈ ဢမ်ႇသင်ထုၵ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈလႆႈႁပ်ႉႁူႉ လႆႈႁၢင်ႈႁႅၼ်းဝႆႉ ၸိူင်ႉၼင်ႇဢၼ်ဝႃႈမႃးၼႆႉတႄႉၵေႃႈ ဢမ်ႇဝႃႈငဝ်းလၢႆးတေပဵၼ်မႃးၸိူင်ႉႁိုဝ်ၵေႃႈ ႁဝ်းၶႃႈဢမ်ႇလႆႈၼႅင်ၸႂ်ႁႅင်းၼႆၶႃႈၼေႃႈ။ ႁဝ်းဢမ်ႇလႆႈႁၢင်ႈႁႅၼ်းတူဝ် ယွၼ်ႉပိူဝ်ႈဝႃႈၵူဝ် ၼႂ်းဝၼ်းမိူဝ်ႈၽုၵ်ႈၶႃႈၼေႃႈ။ ၵူၺ်းၵႃႈဝႃႈ ၵၢၼ်တီႈႁဝ်းၶႃႈႁၢင်ႈႁႅၼ်းတူဝ်ဝႆႉ ႁူႉဝႆႉၼႆတႄႉ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈႁွင်ႉႁႆႈ ၼႂ်းဝၼ်းမိူဝ်းၼႃႈၼၼ်ႉၶႃႈၼႃႇ။ ဝေႇၼေႇၸူႇဢေးလႃး ဢၼ်ဝႃႈၼႆႉ မၼ်းဢမ်ႇၸႂ်ႈလွင်ႈၵႆတူဝ်ႁဝ်းၶႃႈၼေႃႈ။ ႁဝ်းဢမ်ႇၸၢင်ႈလၢတ်ႈလႆႈဝႃႈ ၼႂ်းပိုၼ်ႉတီႈတီႈႁဝ်းၶႃႈယူႇၼႆႉ တေဢမ်ႇၸၢင်ႈပဵၼ်မႃးၸိူင်ႉၼင်ႇၼၼ်ၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈႁဵၼ်းႁူႉသေၵေႃႈ ဝၢင်းၽႅၼ်ၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢဝ်မႃးတီႈၽဵတ်ႉ ရုင်ႈၼၽႃ တႅမ်ႈတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။